ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇဢဝ် လွင်ႈတၢင်းဢၼ်ဝႃႈ ၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း တၵ်းလႆႈၶုၵ်းၸႂ်လႆႈ မႆႈၸႂ်ဢပျတ်ႈ ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်။ ပေႃးၽတ်းတူၺ်းၵႃႈၼႂ်း ပပ်ႉတြႃးၸဝ်ႈယေႇသု ဢၼ်မီးဝႆႉၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 4 ၶေႃႈ 17 ၼၼ်ႉ မီးဝႆႉဝႃႈ ၸႃႉၸဵမ်မိူဝ်ႈၼၼ်ႉ ၸဝ်ႈယေႇသုႁေႃးလၢတ်ႈတြႃးလႄႈဝႃႈ ၶုၵ်းၸႂ်လႆႈမႆႈၸႂ်တႃႉ၊ မိူင်းၵၢင်ႁၢဝ်ၸဝ်ႈ ၸမ်တၵ်းတႄႇပဵၼ်ယဝ်ႉ ဝႃႈၼင်ႇၼႆၶႃႈ။ တြႃးဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇၼႆႉ ပဵၼ်တြႃးဢွၼ်တၢင်းသုတ်းပိူၼ်ႈ ဢၼ်ၽြႃးၸဝ်ႈယေႇသုမၼ်းၸဝ်ႈႁေႃးလၢတ်ႈၼၼ်ႉၶႃႈဢေႃႈ။ ႁဵတ်းသင်ၸဝ်ႈယေႇသုႁေႃးလၢတ်ႈဝႃႈ ၶုၵ်းၸႂ်လႆႈမႆႈၸႂ်ဢပျတ်ႈတႃႉ ဝႃႈၸိူင်ႉၼႆ။ ႁဵတ်းသင်ၵူၼ်းႁဝ်းၶႃႈ တေလႆႈၶုၵ်းၸႂ်လႆႈမႆႈၸႂ်ဢပျတ်ႈၶႃႈလႃႇ။ ၶုၵ်းၸႂ်လႆႈမႆႈၸႂ် ဢၼ်ဝႃႈၼၼ်ႉ ဝႃႈပွင်ႇသင်။ ပဵၼ်လွင်ႈတၢင်းဢၼ်ဝႃႈ ႁဝ်းၶႃႈၵူၼ်းၵူႈၵေႃႉ ႁင်းၽႂ်ႁင်းမၼ်း ထုၵ်ႇလီၶုၵ်းၸႂ်လႆႈ ဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁဝ်းၶႃႈလႆႈႁဵတ်းပူၼ်ႉမႃး ဢၼ်ႁဝ်းၶႃႈႁဵတ်းယူႇၸိူဝ်းၼၼ်ႉ ႁဝ်းၶႃႈလူဝ်ႇႁူႉ ႁဝ်းၶႃႈလူဝ်ႇၶုၵ်းၸႂ်လႆႈ ဢမ်ႇလီဢမ်ႇငၢမ်း ပဵၼ်ဢၼ်ၽိတ်းပိူင်တြႃး။ ပေႃးႁဝ်းၶႃႈႁူႉယဝ်ႉ ႁဝ်းၶႃႈၶုၵ်းၸႂ်လႆႈယဝ်ႉ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇ ဝႃႈၼႆၸိုင် ၵမ်းၼႆႉ ႁဝ်းၶႃႈသမ်ႉတေလႆႈမီးတၢင်းဢၼ်မႆႈၸႂ် ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈ ဢၼ်လႆႈႁဵတ်းပူၼ်ႉမႃးၸိူဝ်းၼၼ်ႉၶႃႈဢေႃႈ။ မၢင်ၵေႃႉၵေႃႈယင်းႁဵတ်းယူႇ။ ၵွပ်ႈၼႆလႄႈ လွင်ႈတၢင်းဢၼ်လႆႈႁဵတ်းယူႇ ႁဵတ်းပူၼ်ႉမႃး ဢၼ်ဢမ်ႇလီဢမ်ႇငၢမ်း ႁၢႆႉမိူၵ်ႈ ဝူတ်ႈဢပျတ်ႈၸိူဝ်းၼၼ်ႉၸိုင် ႁဝ်းၶႃႈလႆႈႁူႉဢမ်ႇလီ ႁဝ်းၶႃႈလႆႈမႆႈၸႂ် ၵွပ်ႈပိူဝ်ႈလႆႈႁဵတ်းၽိတ်းပူၼ်ႉလိူဝ်မႃးၸိူဝ်းၼၼ်ႉၶႃႈယဝ်ႉ။ လီၶႃႈယဝ်ႉ ဝၢႆးသေႁဝ်းၶႃႈ မီးတၢင်းဢၼ်ၶုၵ်းၸႂ်လႆႈယဝ်ႉ မီးတၢင်းဢၼ်မႆႈၸႂ်ယဝ်ႉၼႆ သမ်ႉတေလႆႈႁဵတ်းၸိူင်ႉႁိုဝ်။ ႁဝ်းၶႃႈလူဝ်ႇတွင်းပၢၼ်ႇၶႃႈယဝ်ႉ။ ႁဝ်းၶႃႈလူဝ်ႇတွင်းပၢၼ်ႇၽႂ်။ လူဝ်ႇတွင်းပၢၼ်ႇၽြႃးပဵၼ်ၸဝ်ႈၶႃႈဢေႃႈ။ တြႃးၽြႃးပဵၼ်ၸဝ်ႈ ႁဝ်းၶႃႈႁဵတ်းၽိတ်းပူၼ်ႉလိူဝ်လႄႈ ႁဝ်းၶႃႈလူဝ်ႇတွင်းပၢၼ်ႇမၼ်းၸဝ်ႈၵူၺ်းၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈလူဝ်ႇတွင်းပၢၼ်ႇ ႁဝ်းၶႃႈလူဝ်ႇယိုၼ်ႈ ႁဝ်းၶႃႈလူဝ်ႇတိူင်ႇသူးတွင်းတီႈၽြႃးပဵၼ်ၸဝ်ႈ။ ႁဝ်းၶႃႈလူဝ်ႇလၢတ်ႈၼႄဝႃႈ ႁဝ်းၶႃႈၸိူဝ်းၼႆႉ လႆႈႁဵတ်းၽိတ်းပူၼ်ႉလိူဝ်မႃး ဝူတ်ႈဢပျတ်ႈဢၼ်ဢမ်ႇလီဢမ်ႇငၢမ်း ၼမ်ၼႃတႄႉၶႃႈယဝ်ႉ။ တေႃႈလဵဝ်ၼႆႉၵေႃႈ ယင်းႁဵတ်းယူႇ။ ၵွပ်ႈၼႆလႄႈ ႁဝ်းၶႃႈတွင်းပၢၼ်ႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈလႆႈၽိတ်းပိူင်ပူၼ်ႉလိူဝ်မႃး တြႃးမၼ်းၸဝ်ႈၸိူဝ်းၼၼ်ႉ ႁႂ်ႈမၼ်းၸဝ်ႈဢိတ်းလူႁဝ်းၶႃႈလႄႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈၸိူဝ်းၼၼ်ႉ တင်းသဵင်ႈတင်းမူတ်းၶႃႈ။ ဝၢႆးသေၼၼ်ႉယဝ်ႉ ဝၢႆးသေႁဝ်းၶႃႈတွင်းပၢၼ်ႇယဝ်ႉ ႁဝ်းၶႃႈဢမ်ႇလူဝ်ႇၶိုၼ်းႁဵတ်းထႅင်ႈၶႃႈၼေႃႈ။ ဢမ်ႇလူဝ်ႇၶိုၼ်းႁဵတ်းထႅင်ႈ ဢၼ်ႁဝ်းၶႃႈႁဵတ်းပူၼ်ႉမႃး ဢၼ်ဝႃႈဝူတ်ႈဢပျတ်ႈၸိူဝ်းၼၼ်ႉ။ ပေႃးဝႃႈႁဝ်းၶႃႈတွင်းပၢၼ်ႇယဝ်ႉလႄႈ ႁဝ်းၶႃႈဢမ်ႇႁဵတ်းယဝ်ႉ ႁဝ်းၶႃႈၸုၼ်ႉယဝ်ႉ ပႅတ်ႈယဝ်ႉ ဢၼ်ႁၢႆႉမိူၵ်ႈၸိူဝ်းၼၼ်ႉ ဝူတ်ႈဢပျတ်ႈၸိူဝ်းၼၼ်ႉ ဝႃႈၼႆၸိုင် ၼႆႉပဵၼ်တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ ဢၼ်ၸႅတ်ႈဢၼ်မၢၼ်ႇၶႃႈဢေႃႈ။ ပေႃးၶႃႈၽတ်းတူၺ်းၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 27 ၶေႃႈ 3 တေႃႇ 4 ၼၼ်ႉ မီးဝႆႉဝႃႈ မိူဝ်ႈၼၼ်ႉ ယုတႃႉဢိသၵႃႇရိဢုတ်ႉ ဢၼ်ဢဝ်ၸဝ်ႈယေႇသုဢၢပ်ႈၼၼ်ႉ ႁူႉႁၼ်လွင်ႈဢၼ်ဝႃႈ ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉ ၶဝ်ၸီႇယၢင်ႇ ႁႂ်ႈဢဝ်ၸဝ်ႈယေႇသုတၢႆ ဝႃႈၼၼ်ၸိုင် ၶိင်ႇၼၼ်ႉ ယုတႃႉဢိသၵႃႇရိဢုတ်ႉ မၼ်းမီးတၢင်းဢၼ်မႆႈၸႂ်ၼႃႇ၊ မၼ်းၶုၵ်းၸႂ်လႆႈတၢင်းၽိတ်းၸဝ်ႈၵဝ်ႇသေလႄႈ ဢဝ်ငိုၼ်းမၼ်း 30 ၶႅပ်း ဢၼ်မၼ်းၶၢႆပၼ်ပိူၼ်ႈၼၼ်ႉ မၼ်းၵႂႃႇၶိုၼ်းပၼ်ၶိုၼ်းတီႈ ယိပ်းပရေႃးႁိတ်ႈလူင်ၶဝ် ဢိၵ်ႇတင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၸိူဝ်းၼၼ်ႉသေလႄႈ မၼ်းလၢတ်ႈဝႃႈ ၵဝ်ၶႃႈၽိတ်းပိူင်ၶႃႈယဝ်ႉ။ ၵဝ်ၶႃႈလႆႈဢဝ်လိူတ်ႈၵေႃႉဢၼ်ဢမ်ႇမီးဢပျတ်ႈသင်ၼၼ်ႉ ဢၢပ်ႈမႅၼ်ႈၶႃႈယဝ်ႉ ဝႃႈၼႆၶႃႈ။ ယုတႃႉဢိသၵႃႇရိဢုတ်ႉ ပဵၼ်ၽႂ်။ ယုတႃႉဢိသၵႃႇရိဢုတ်ႉ ပဵၼ်တပႄးၸဝ်ႈယေႇသုၵေႃႉၼိုင်ႈၶႃႈ။ မိူဝ်ႈၸဝ်ႈယေႇသုမၼ်းၸဝ်ႈ ၸႃႉလူင်းမႃးမိူင်းၵူၼ်း မၼ်းၸဝ်ႈတႄႇၸႃႉႁေႃးလၢတ်ႈတြႃးတၢင်းၵႄႈၶျွတ်ႈ မၼ်းၸဝ်ႈတႄႇၸႃႉပၼ်မင်ႇၵလႃႇတီႈၵူၼ်းၼၼ်ႉၸိုင် ၸဝ်ႈယေႇသုႁွင်ႉဢဝ်ၵူၼ်း 12 ၵေႃႉ ႁႂ်ႈလႆႈၸွမ်းပလင်မၼ်းၸဝ်ႈၶႃႈ။ ၵႃႈၼႂ်းၵူၼ်း 12 ၵေႃႉ ဢၼ်ၶၢမ်ႇႁဵတ်းတပႄးၸဝ်ႈယေႇသု ၸွမ်းပလင်ၸဝ်ႈယေႇသုၼၼ်ႉ ပႃးၵူၼ်းၵေႃႉၼိုင်ႈ ဢၼ်လႆႈမီးၸိုဝ်ႈဝႃႈ ယုတႃႉဢိသၵႃႇရိဢုတ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ယုတႃႉဢိသၵႃႇရိဢုတ်ႉ ဢၼ်ၸွမ်းပလင်ၸဝ်ႈယေႇသု ၶၢမ်ႇႁဵတ်းတပႄးၸဝ်ႈယေႇသုၼၼ်ႉ မၼ်းၶၢႆၸဝ်ႈယေႇသုပၼ်ပိူၼ်ႈ ၵႃႈၼႂ်းမိုဝ်းရၢၼ်ႇသူႇၸိူဝ်းၼၼ်ႉၶႃႈ။ ရၢၼ်ႇသူႇၸိူဝ်းၼၼ်ႉ ပၼ်ငိုၼ်းမၼ်း 30 ၶႅပ်းသေလႄႈ ၶဝ်တီႉဢဝ်ၸဝ်ႈယေႇသု ဢဝ်ၸဝ်ႈယေႇသုၵႂႃႇတွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်း ဢဝ်ၸဝ်ႈယေႇသုတၢႆၵႃႈၼိူဝ်သဝ်လၵ်းဝႃးမိုဝ်းၶႃႈဢေႃႈ။ ဝႃႈတႄႉမၼ်း ၸဝ်ႈယေႇသု ဢမ်ႇမီးဢပျတ်ႈတၢင်းၽိတ်းသင်။ ၵူၺ်းၵႃႈ ယုတႃႉဢိသၵႃႇရိဢုတ်ႉ မၼ်းၶၢႆၸဝ်ႈယေႇသု မၼ်းၶၢႆၸဝ်ႈယေႇသုလႄႈ ဢဝ်ၸဝ်ႈယေႇသုဢၢပ်ႈပၼ်ၵႃႈၼႂ်းမိုဝ်းၵူၼ်းရၢၼ်ႇသူႇ။ ဝၢႆးသေၸဝ်ႈယေႇသုမၼ်းၸဝ်ႈ ၶၢမ်ႇတၢႆၵႂႃႇယဝ်ႉ ၼိူဝ်သဝ်လၵ်းဝၢင်းမိုဝ်း ယုတႃႉဢိသ်ၵႃႇရိဢုတ်ႉၼႆႉ မၼ်းၶုၵ်းၸႂ်လႆႈ ဝူတ်ႈဢပျတ်ႈမၼ်း။ ဝူတ်ႈဢပျတ်ႈဢၼ်မၼ်းႁဵတ်း မႅၼ်ႈတေႃႇၸဝ်ႈယေႇသုသေလႄႈ မၼ်းမီးတၢင်းဢၼ်မႆႈၸႂ်ၼႃႇတႄႉတႄႉ။ မၼ်းယိုၼ်ႈဢပျတ်ႈတူဝ်ၸဝ်ႈၵဝ်ႇ။ မၼ်းတွင်းပၢၼ်ႇဝႃႈ ၵဝ်ၶႃႈလႆႈဢဝ်လိူတ်ႈၵေႃႉဢၼ်ဢမ်ႇမီးဢပျတ်ႈသင်ၼၼ်ႉ ဢၢပ်ႈမႅၼ်ႈၶႃႈယဝ်ႉ ဝႃႈၼႆ။ မၼ်းၸဵပ်းၸႂ်ၼႃႇ။ မၼ်းဢဝ်ငိုၼ်း 30 ၶႅပ်းၼၼ်ႉ ၶိုၼ်းၵႂႃႇပၼ်ၶိုၼ်း။ ၵူၺ်းဢမ်ႇၵႃး ႁဝ်းၶႃႈလႆႈႁၼ် ပေႃးၽတ်းတူၺ်း ႁဝ်းၶႃႈလႆႈႁူႉ ယုတႃႉဢိသ်ၵႃႇရိဢုတ်ႉ မၼ်းၸဵပ်းၸႂ်မႆႈၸႂ်ၼႃႇ တေႃႇထိုင်ဝႃႈ ထၢၼ်ႈပေႃးမၼ်းဢဝ်တူဝ်မၼ်းတၢႆ ဝႃႈၼႆၶႃႈဝႃႈ။ ပီႈၼွင်ႉၶဝ် ပေႃးဝႃႈႁဝ်းၶႃႈ ႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈမဵဝ်းလႂ်ၼႆၵေႃႈ ႁဝ်းၶႃႈလူဝ်ႇၶိုၼ်းဝူၼ်ႉတူၺ်း၊ ႁဝ်းၶႃႈၶိုၼ်းၶုၵ်းၸႂ်လႆႈ၊ ႁဝ်းၶႃႈလူဝ်ႇမႆႈၸႂ်ၵွပ်ႈပိူဝ်ႈ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ဢၼ်လႆႈႁဵတ်းၽိတ်းပူၼ်ႉၼိူဝ်မႃး ဢွၼ်တၢင်းမိူဝ်ႈပူၼ်ႉမႃး ၸိူဝ်းၼၼ်ႉသေလႄႈ ႁဝ်းၶႃႈလူဝ်ႇတွင်းပၢၼ်ႇ ၽြႃးပဵၼ်ၸဝ်ႈယူႇၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 3 ၶေႃႈ 8 ၼၼ်ႉ မီးဝႆႉဝႃႈ မၢၵ်ႇဢၼ်ၵိုင်ႇၵၼ်တင်း တၢင်းဢၼ်ၶုၵ်းၸႂ်လႆႈမႆႈၸႂ်တႃႉ ဝႃႈၼႆၶႃႈ။ တပႄးၸဝ်ႈယေႇသု ၵူၼ်းယုမ်ႇမၢတ်ႈၸဝ်ႈယေႇသု ဢၼ်လႆႈၶၢမ်ႇႁွင်ႉဝႃႈ ၶရိတ်ႉယၢၼ်ႇၸိူဝ်းၼၼ်ႉ တေလႆႈပဵၼ်ၵေႃႉဢၼ်ၶုၵ်းၸႂ်လႆႈမႆႈၸႂ်ဢပျတ်ႈတူဝ်ၸဝ်ႈၵဝ်ႇလႄႈ တွင်းပၢၼ်ႇတီႈၽြႃးပဵၼ်ၸဝ်ႈသေ တၵ်းလႆႈပဵၼ်ၵေႃႉဢၼ်လႅၵ်ႈလၢႆႈၶၢႆႉပုတ်ႈ၊ တေလႆႈပဵၼ်ၵူၼ်းမႂ်ႇ၊ တေလႆႈပဵၼ်ၵူၼ်းၵေႃႉဢၼ်မီးဢၵျၢင်ႉၸႃႇရိတဢၼ်မႂ်ႇ၊ တေလႆႈပဵၼ်ၵေႃႉဢၼ်ၸုၼ်ႉပႅတ်ႈ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈသေလႄႈ ဢမ်ႇႁဵတ်းထႅင်ႈသေပွၵ်ႈၼၼ်ႉၶႃႈ။ ၼႆႉၸင်ႇပဵၼ် တပႄးၸဝ်ႈယေႇသုၸႅတ်ႈမၢၼ်ႇၶႃႈ။ ပေႃးဝႃႈႁဝ်းၶႃႈလႆႈႁၼ် တပႄးၸဝ်ႈယေႇသု ဢမ်ႇၼၼ် ၶဝ်ၸိူဝ်းလႆႈၶၢမ်ႇတၢင်းဢၼ်ႁွင်ႉဝႃႈ တပႄးၸဝ်ႈၸိူဝ်းၼၼ်ႉ၊ ၶဝ်ၸိူဝ်းၶၢမ်ႇႁွင်ႉဝႃႈ ၶရိတ်ႉယၢၼ်ႇၸိူဝ်းၼၼ်ႉ ယင်းႁဵတ်းတၢင်းႁၢႆႉတၢင်းမိူၵ်ႈယူႇ၊ ယင်းႁဵတ်းဢၼ်ၵူဝ်ဢၼ်ၵိူၵ်ႇယူႇ၊ ယင်းႁဵတ်းဝူတ်ႈယူႇပၢတ်ႈဢပျတ်ႈယူႇ ဝႃႈၼႆၸိုင် ၶဝ်ၸိူဝ်းၼၼ်ႉ ဢမ်ႇၸႂ်ႈတပႄးၸဝ်ႈယေႇသုၸႅတ်ႈမၢၼ်ႇၶႃႈ။ ပေႃးပဵၼ်တပႄးၸဝ်ႈယေႇသုၸႅတ်ႈမၢၼ်ႇ ဝႃႈၼႆၸိုင် ဢမ်ႇႁဵတ်းဢၼ်ႁၢႆႉဢၼ်မိူၵ်ႈ ဢၼ်ၵူဝ်ဢၼ်ၵိူၵ်ႇ၊ ဢမ်ႇႁဵတ်းဝူတ်ႈဢပျတ်ႈလႄႈ တၵ်းၸွမ်းတြႃးတၢင်းႁၵ်ႉမႅတ်ႉတႃႇ ၽြႃးၸဝ်ႈယေႇသုယူႇၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 7 ၶေႃႈ 10 ၼၼ်ႉ မီးဝႆႉဝႃႈ ပဵၼ်ၸိူင်ႉၼင်ႇႁိုဝ် ဝႃႈၼႆသမ်ႉ တၢင်းဢၼ်ၸႂ်လဵၵ်ႉ တၢင်းဢၼ်မႅၼ်ႈၸွမ်းဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ၸၢင်ႈပွင်ၸၢင်ႈႁဵတ်း တၢင်းဢၼ်ၶုၵ်းၸႂ်လႆႈမႆႈၸႂ် ဢၼ်ၵိုင်ႇၵၼ်တင်း တၢင်းဢၼ်ၵႄႇၶျွတ်ႈဢဝ် ဢၼ်ပဵၼ်တၢင်းဢၼ်ၶုၵ်းၸႂ်လႆႈမႆႈၸႂ် ဢၼ်ဢမ်ႇၸၢင်ႈၶၢႆႉပုတ်းၼၼ်ႉဢေႃႈ။ တၢင်းဢၼ်ၸႂ်လဵၵ်ႉ လေႃးၵၼႆႉၸမ်ႉ ၸၢင်ႈပွင်ၸၢင်ႈႁဵတ်းတၢင်းတၢႆဢေႃႈ ဝႃႈၼႆၶႃႈ။ မၢင်ၽွင်ႈမၢင်ပွၵ်ႈ ၽြႃးပဵၼ်ၸဝ်ႈ မီးဢလူဝ်ႇ ႁဵတ်းႁႂ်ႈၵူၼ်းမီးတၢင်းဢၼ်ၸႂ်လဵၵ်ႉ၊ ႁႂ်ႈၵူၼ်းမီးတၢင်းဢၼ်ယၢပ်ႇၸႂ်ၶၼ်ၸႂ်၊ ႁႂ်ႈၵူၼ်းၶုၵ်းၸႂ်လႆႈမႆႈၸႂ် ဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈ တူဝ်ၸဝ်ႈၵဝ်ႇလႄႈ တွင်းပၢၼ်ႇမၼ်းၸဝ်ႈၼၼ်ႉၵူၺ်း။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈၸိူဝ်းၼႆႉ ပေႃးဝႃႈလႆႈထူပ်းၽေး ပေႃးဝႃႈလႆႈတုၵ်ႉၶ ဝႃႈၼႆ ယႃႇမေႃတိူင်ႇႁႃၽြႃးတြႃး၊ ယႃႇမေႃႁႃပေႃႈႁႃမႄႈ ၸိူဝ်းၼႆႉယဝ်ႉ။ ပေႃးဝႃႈယင်းဢမ်ႇတုၵ်ႉၶ ယင်းဢမ်ႇယၢပ်ႇၸႂ် ဝႃႈၼႆၸိုင် ဢမ်ႇတွၼ်ႉၶုၵ်းၸႂ်လႆႈၽြႃး၊ ဢမ်ႇတွၼ်ႉၶုၵ်းၸႂ်လႆႈတြႃး၊ ဢမ်ႇတွၼ်ႉၶုၵ်းၸႂ်လႆႈပေႃႈမႄႈ၊ ပျေႃႇၼႃႇ လီၸႃႉၼႃႇလႄႈ ပဵၼ်တၢင်းလိုမ်းပႅတ်ႈတင်းသဵင်ႈတင်းမူတ်း ၸိူဝ်းၼႆႉ ယၢမ်ႈမီးၶႃႈၼေႃႈ။ ၵွပ်ႈပိူဝ်ႈၼႆ မိူဝ်ႈဢၼ်ၵူၼ်းႁၢႆႉၵူၼ်းမိူၵ်ႈ မီးဝူတ်ႈဢပျတ်ႈတၢင်းၽိတ်း ဢမ်ႇၶုၵ်းၸႂ်လႆႈ ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ ပၼ်ဢၶႂၢင်ႉ ႁႂ်ႈၵူၼ်းႁၢႆႉၵေႃႉၼၼ်ႉ လႆႈထူပ်းလႆႈၺႃး လႆႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး လႆႈႁႆႈလႆႈႁွင်ႉ လႆႈပွင်ႈလႆႈၶၢင်း လႆႈၸဵပ်းလႆႈသႅပ်ႇသေလႄႈ ႁႂ်ႈမၼ်းၶုၵ်းၸႂ်လႆႈ ဝူတ်ႈဢပျတ်ႈတၢင်းႁၢႆႉတၢင်းမိူၵ်ႈ တူဝ်ၸဝ်ႈၵဝ်ႇလႄႈ ႁႂ်ႈမၼ်းတွင်းပၢၼ်ႇလႄႈ ၵတ်းယဵၼ်ၶျၢမ်းသႃႇၼၼ်ႉၵူၺ်း။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼႆႉ ႁဵတ်းႁႂ်ႈႁဝ်းၶႃႈတူၵ်းသုမ်း ဢမ်ႇၸႂ်ႈၶႃႈၼေႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼႆႉ ႁဵတ်းႁႂ်ႈႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼၼ်ႉ ႁဵတ်းႁႂ်ႈႁဝ်းၶႃႈ မႆႈၶီ ဢမ်ႇၸႂ်ႈၶႃႈၼေႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼၼ်ႉ ႁဵတ်းႁႂ်ႈႁဝ်းၶႃႈ လႆႈၸူမ်းသိူဝ်းၶႃႈဢေႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼၼ်ႉ ဢမ်ႇၸႂ်ႈႁဵတ်းႁႂ်ႈႁဝ်းၶႃႈ တူၵ်းမိူင်းငရၢႆးၶႃႈၼေႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼၼ်ႉ ႁဵတ်းႁႂ်ႈႁဝ်းၶႃႈ ႁွတ်ႈထိုင်မိူင်းၵၢင်ႁၢဝ် ၵတ်းယဵၼ်ၶျၢမ်းသႃႇၵူၺ်းၶႃႈ။ တၢင်းဢၼ်ၵူဝ် တၢင်းဢၼ်ၸႂ်လဵၵ်ႉ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇ ဢၼ်ဢမ်ႇမီးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈၼၼ်ႉၵူၺ်း ႁဵတ်းႁႂ်ႈၵူၼ်းတၵ်းလႆႈတၢႆၼႂ်းမိူင်းငရၢႆး။ ၵူၺ်းၵႃႈ တၢင်းဢၼ်ၵူဝ် တၢင်းဢၼ်ၸႂ်လဵၵ်ႉ တၢင်းဢၼ်မႆႈၶီ ၵွပ်ႈပိူဝ်ႈဝူတ်ႈဢပျတ်ႈတူဝ်ၸဝ်ႈၵဝ်ႇလႄႈ ၶုၵ်းၸႂ်လႆႈမႆႈၸႂ်သေ တွင်းပၢၼ်ႇၽြႃးပဵၼ်ၸဝ်ႈၼၼ်ႉ တၵ်းလႆႈလွတ်ႈတၢမ်ႇတၢင်းတၢႆမိူင်းငရၢႆးလႄႈ တၵ်းလႆႈၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ပေႃးႁဝ်းၶႃႈၽတ်းတူၺ်းၵၼ် ၼႂ်းၵျၢမ်းဝုတ်ႉထုယေႃးပ မၢႆ 42 ၶေႃႈ 6 ၼၼ်ႉ မီးဝႆႉဝႃႈ ၵွပ်ႈပိူဝ်ႈၼင်ႇၼၼ်လႄႈ ၶႃႈၸဝ်ႈလီႁၢင်ႈဢဵတ်ႇသဵတ်ႇတူဝ်ၸဝ်ႈၵဝ်ႇလႄႈ ၼင်ႈၵႃႈၼႂ်းမုၼ်လိၼ်တင်းတဝ်သေလႄႈ ၶုၵ်းၸႂ်လႆႈမႆႈၸႂ်တီႈၶႃႈဢေႃႈ။ ဢေႃႈ ဝႃႈၼႆၶႃႈ။ ယူဝ်းပႃႉၼႆႉ မၼ်းပဵၼ်ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈတႄႉတႄႉ။ ၵူၺ်းၵႃႈ မိူဝ်ႈမၼ်းတုၵ်ႉၶယၢပ်ႇၸႂ် မၼ်းထူပ်းၽေးဢၼ်လီၵူဝ်လီႁႄ မၼ်းမီးယေႃးၵႃႇတၢင်းၶႆႈတၢင်းပဵၼ်ၼၼ်ႉၸိုင် မၼ်းမႆႈၸႂ်ၶီၸႂ်ၼႃႇ။ မၼ်းၼင်ႈၼိူဝ်လိၼ် ၼင်ႈၼိူဝ်တဝ်သေလႄႈ မၼ်းမီးတၢင်းဢၼ်ၶုၵ်းၸႂ်လႆႈမႆႈၸႂ် ဝူတ်ႈဢပျတ်ႈတူဝ်ၸဝ်ႈၵဝ်ႇသေလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၶႃႈ။ ၵွပ်ႈၼႆ ယူဝ်းပႃႉၸင်ႇဝႃႈ ၶႃႈၸဝ်ႈ လီႁၢင်ႈဢဵတ်ႇသဵတ်ႇတူဝ်ၸဝ်ႈၵဝ်ႇလႄႈ ၼင်ႈၵႃႈၼိူဝ်မုၼ်လိၼ်တင်းတဝ် ဝႃႈၼႆၶႃႈ။ ႁဝ်းၶႃႈလူဝ်ႇၸင်း ႁဝ်းၶႃႈလူဝ်ႇၸၢၼ်ႈ ႁဝ်းၶႃႈလူဝ်ႇဢဵတ်ႇသဵတ်ႇ ဝူတ်ႈဢပျတ်ႈဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈၸိူဝ်းၼၼ်ႉလႄႈ ႁဝ်းၶႃႈလူဝ်ႇၸုတ်ႉပႅတ်ႈ တင်းသဵင်ႈတင်းမူတ်းၶႃႈ။ တၢင်းဢၼ်ၶုၵ်းၸႂ်လႆႈမႆႈၸႂ်ဢပျတ်ႈ ၸႅတ်ႈၸႅတ်ႈမၢၼ်ႇမၢၼ်ႇၼၼ်ႉ ဢမ်ႇၸႂ်ႈဝႃႈ ဢဝ်သူပ်းဢဝ်လိၼ်ႉ တွင်းပၢၼ်ႇလၢႆလၢႆၵူၺ်း။ ႁဝ်းၶႃႈဢဝ်သူပ်းဢဝ်လိၼ်ႉ တွင်းပၢၼ်ႇယဝ်ႉလႄႈ ဢဝ်ႁူဝ်ၸႂ်ႁဝ်းၶႃႈၼႆႉၵေႃႈ ၸုတ်ႉပႅတ်ႈ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸိူဝ်းၼၼ်ႉ ဢမ်ႇႁဵတ်းထႅင်ႈသေပွၵ်ႈ။ ႁဝ်းၶႃႈမိူၼ်ၸိူင်ႉၼင်ႇ ၶီႈလဝ်ႈ ၶုၵ်းၸႂ်လႆႈ လွင်ႈဢၼ်ဝႃႈ ၵိၼ်လဝ်ႈမဝ်းလဝ်ႈဢမ်ႇလီ ဝႃႈၼႆၼၼ်ႉ ပေႃးဝႃႈၶုၵ်းၸႂ်လႆႈလႄႈ ၸုတ်ႉပႅတ်ႈ ဝႃႈၼႆၸိုင် တွၼ်ႇပႅတ်ႈယဝ်ႉလႄႈ ဢမ်ႇၵိၼ်ထႅင်ႈသေပွၵ်ႈ။ ၼႆႉပဵၼ်တၢင်းဢၼ်တွၼ်ႇပႅတ်ႈ ၸႅတ်ႈၸႅတ်ႈမၢၼ်ႇမၢၼ်ႇ။ ၵူၼ်းတွၼ်ႇလဝ်ႈ ပေႃးဝႃႈတွၼ်ႇမိူဝ်ႈၼႆႉ မိူဝ်ႈၽုၵ်ႈသမ်ႉၵိၼ်၊ တွၼ်ႇမိူဝ်ႈႁိုဝ်း မိူဝ်ႈလိူင်သမ်ႉၵိၼ် ဝႃႈၼႆ ဢမ်ႇၸႂ်ႈတွၼ်ႇတႄႉတႄႉၼေႃႈ။ ပေႃးတွၼ်ႇၼႆၵေႃႈ တေလႆႈတိုတ်း တေလႆႈၵိုတ်း တေလႆႈပႅတ်ႈ ဢမ်ႇၶိုၼ်းၵိၼ်ထႅင်ႈသေပွၵ်ႈ။ ၼႆႉပဵၼ်တွၼ်ႇၶႃႈ။ တွၼ်ႇလဝ်ႈ တွၼ်ႇယႃႈ တွၼ်ႇသင်ၵေႃႈလီ ႁဝ်းၶႃႈတေလႆႈၸုတ်ႉပႅတ်ႈ ႁဝ်းၶႃႈတေလႆႈဝႄႈပိူင်ႈ ႁဝ်းၶႃႈဢမ်ႇလူဝ်ႇႁဵတ်းထႅင်ႈသေပွၵ်ႈၶႃႈယဝ်ႉၼေႃႈ။ ၵႃႈတီႈၼႂ်းၵျၢမ်းဝုတ်ႉထု ယူဝ်းၼႃႉ မၢႆ 3 ၶေႃႈ 5 တေႃႇ 6 ၼၼ်ႉ မီးဝႆႉဝႃႈ မိူဝ်ႈၼၼ်ႉ ၵူၼ်းဝဵင်းၼိၼေႇဝေႇၸိူဝ်းၼၼ်ႉ ယုမ်ႇဢမိင်ႉၽြႃးပဵၼ်ၸဝ်ႈလႄႈ ၸႃႉၸဵမ်ၵေႃႉယႂ်ႇ တေႃႇထိုင်ႁွတ်ႈၵေႃႉလဵၵ်ႉ ႁွင်ႉပၢဝ်ႇႁွင်ႉသေႃႇ ၶိင်ႇမိူဝ်ႈဢၼ်ၵမ်တၢင်းၵိၼ်လႄႈ ၼုင်ႈၼင်ပေႃႇဢေႃႈ။ သတၢင်းသဵင်ၶၢဝ်ႇၼၼ်ႉ ႁွတ်ႈထိုင်ၵႃႈတီႈၶုၼ်လူင်ၼိၼေႇဝေႇလႄႈ မၼ်းၵေႃႈ လူင်းသေၵႃႈၼိူဝ်ပလၢင်ႇမၼ်းလႄႈ ထွတ်ႇၶူဝ်းၼုင်ႈမၼ်း ၶူဝ်းၼုင်ႈၶုၼ်ၼၼ်ႉသေ ၼုင်ႈၶူဝ်းၼင်ပေႃႇသေလႄႈ ၼင်ႈယူႇၵႃႈၼႂ်းတဝ်ဢေႃႈ ဝႃႈၼႆၶႃႈ။ ၼႆႉပဵၼ်လွင်ႈတၢင်းလၢတ်ႈၼႄႁဝ်းၶႃႈ လွင်ႈၵူၼ်းမိူင်းၼိၼေႇဝေႇ တင်းသဵင်ႈတင်းမူတ်း ဢိၵ်ႇပႃး ၶုၼ်ႁေႃၶမ်းလူင်ၶဝ် ၶုၵ်းၸႂ်လႆႈမႆႈၸႂ် တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၶဝ် ဢၼ်ၶဝ်ႁဵတ်းယူႇၼႂ်းမိူင်းၶဝ်ၼၼ်ႉလႄႈ ၶဝ်ဢွၼ်ၵၼ် ထွတ်ႇၶူဝ်းၼုင်ႈၶဝ်သေလႄႈ ၼုင်ႈၶူဝ်းၼုင်ႈၼင်ပေႃႇ ဢၼ်ဝႃႈၶူဝ်းၼုင်ႈဢၼ်ၵဝ်ႇ ဢၼ်ၵူဝ် ဢၼ်မွင် ဢၼ်ယွၵ်ႇ ဢၼ်ၶၢတ်ႇၼၼ်ႉသေလႄႈ ၼင်ႈယူႇၵႃႈၼႂ်းတဝ် ဝႃႈၼႆၶႃႈ။ ၼႆႉပဵၼ်ထုင်းၸၢမ်ႇၶဝ်ၶႃႈ။ ထုင်းၸၢမ်ႇၵူၼ်းမိူင်း မိူဝ်ႈၵွၼ်ႇၼၼ်ႉ ပေႃးဝႃႈၶဝ်မႆႈၸႂ်ၶီၸႂ် ၶဝ်ၶုၵ်းၸႂ်လႆႈမႆႈၸႂ်ဢပျတ်ႈၶဝ်ယဝ်ႉ ဝႃႈၼႆၸိုင် ၶဝ်ဢမ်ႇၼုင်ႈၶူဝ်းဢၼ်မႂ်ႇဢၼ်လီၸိူဝ်းၼႆႉ။ ပေႃးဝႃႈၶဝ်မီးတၢင်းမႆႈၸႂ်ၶီၸႂ် ၶဝ်ၶုၵ်းၸႂ်လႆႈ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇ ဝႃႈၼႆ ၶဝ်ထွတ်ႇပႅတ်ႈၶူဝ်းၼုင်ႈဢၼ်မႂ်ႇသေလႄႈ ဢဝ်ၶူဝ်းၼုင်ႈဢၼ်ၵဝ်ႇ ဢၼ်မွင် ဢၼ်ယွၵ်ႇ ဢၼ်ၶၢတ်ႇ ဢၼ်ပဵၼ်ၶူဝ်းၼုင်ႈၼင်ပေႃႇ ၼုင်ႈသေလႄႈ ၶဝ်ၼင်ႈယူႇၵႃႈၼႂ်းတဝ် ဝႃႈၼႆၶႃႈ။ ဢမ်ႇၼင်ႈၵႃႈၼိူဝ်တင်ႇၶႃႈ၊ ၼင်ႈၵႃႈၼႂ်းတဝ်ၶႃႈဝႃႈ။ ၼႆႉပဵၼ်လွင်ႈတၢင်းဢၼ်ၼႄ ၶဝ်မႆႈၸႂ်ၶီၸႂ် ၶဝ်ၶုၵ်းၸႂ်လႆႈမႆႈၸႂ် တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၶဝ်ၸိူဝ်းၼၼ်ႉၵူၺ်း။ ၵွပ်ႈပိူဝ်ႈသင် ၶဝ်ၶုၵ်းၸႂ်လႆႈမႆႈၸႂ်ဢပျတ်ႈၸိူဝ်းၼႆႉ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပၼ်ဢမိင်ႉတီႈၶဝ် ၵူၼ်းမိူင်းၼိၼေႇဝေႇ ပေႃးၶဝ်ယင်းဢမ်ႇၶုၵ်းၸႂ်လႆႈမႆႈၸႂ်ဢပျတ်ႈ တွင်းပၢၼ်ႇ ဝႃႈၼႆၸိုင် ၽြႃးပဵၼ်ၸဝ်ႈတေပၼ်တၢမ်ႇၶဝ် ယႂ်ႇယႂ်ႇၼမ်ၼမ်။ ၽြႃးပဵၼ်ၸဝ်ႈတေပၼ်တၢမ်ႇ ၵႃႈၼိူဝ်ၵူၼ်းၵူၺ်းဢမ်ႇၵႃး ၵႃႈၼိူဝ်မိူင်းၶဝ်ၼႆၵေႃႈ တေလူႉတေလႅဝ်၊ ၶဝ်တေတုၵ်ႉၶယၢပ်ႇၸႂ်ၶၢၼ်ၸႂ် တေတၢႆ ဝႃႈၼႆလႄႈ မိူဝ်ႈၶဝ်လႆႈငိၼ်းလွင်ႈၽြႃးပဵၼ်ၸဝ်ႈ ပၼ်သတိၶဝ်ၼၼ်ႉၸိုင် ၶဝ်ၵေႃႈၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၶႃႈ။ ႁဝ်းၶႃႈၼႆႉၵေႃႈ ၼင်ႇႁိုဝ်တေဢမ်ႇႁွတ်ႈထိုင် တၢင်းလူႉတၢင်းလႅဝ်ၼၼ်ႉၸိုင် ႁဝ်းၶႃႈထုၵ်ႇလီၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။